ၼိူဝ်လိၼ်မိူင်းၼႆႉ ၽြႃးပဵၼ်ၸဝ်ႈ လိူၵ်ႈဢဝ်ၵူၼ်းၵေႃႉၼိုင်ႈ ၼႂ်းၸၢဝ်းၶိူဝ်းၵူၼ်းသေ ၵူၼ်းၵေႃႉၼၼ်ႉၸိုင် ပဵၼ်ဢႃႇပြႃႇႁၢမ်ႇဢေႃႈ။ ၽြႃးပဵၼ်ၸဝ်ႈ လၢတ်ႈဢႃႇပြႃႇႁၢမ်ႇ ႁႂ်ႈမၼ်းဢွၵ်ႇၵႃႈတီႈႁိူၼ်းၸဝ်ႈၵဝ်ႇသေ ၵႂႃႇတီႈလႅၼ်လိၼ် ဢၼ်ၸဝ်ႈၽြႃးတေၼႄမၼ်းၼၼ်ႉဢေႃႈ။ ဢႃႇပြႃႇႁၢမ်ႇ ၸူဝ်းဢဝ်ၵူၼ်းမၼ်းတင်းသဵင်ႈလႄႈ ၶိူင်ႈပိူင်မၼ်းၵႃႈမီးၸိူဝ်းသေယဝ်ႉ ႁဵတ်းၸွမ်းၵႃႈၼင်ႇ ဢၼ်ၸဝ်ႈၽြႃးလၢတ်ႈတီႈမၼ်းဢေႃႈ။ ၽြႃးပဵၼ်ၸဝ်ႈ ပၼ်ၶေႃႈမၼ်ႈၵႅၼ်ႇတီႈဢႃႇပြႃႇႁၢမ်ႇဝႃႈ မၼ်းတေလႆႈပိူင်ႇလႅၼ်လိၼ်ၼၼ်ႉလႄႈသင် တၵ်းတေလႆႈပဵၼ်ပေႃႈၸိူဝ်ႉၶိူဝ်းၵူၼ်းဢေႃႈ။ လိၼ်မိူင်းၼၼ်ႉ တၵ်းလႆႈၶၢမ်ႇဢဝ်တၢင်းလီလူၺ်ႈဢႃႇပြႃႇႁၢမ်ႇၼႆဢေႃႈ။ ၶေႃႈမၼ်ႈၵႅၼ်ႇၼႆႉ ပဵၼ်ဢၼ်လၢၵ်ႇလၢႆးပုၼ်ႈ ဢႃႇပြႃႇႁၢမ်ႇတင်းမႄႈမၼ်းၸႃႇရႃႇ ၵွပ်ႈၶဝ်ဢမ်ႇမီးလုၵ်ႈလၢင်းသေၵေႃႉၼၼ်ႉယဝ်ႉ။ ၵူၺ်းၵႃႈ ဢႃႇပြႃႇႁၢမ်ႇ ထွမ်ႇဢဝ်ၵႂၢမ်းၽြႃးပဵၼ်ၸဝ်ႈလႄႈ ၸူဝ်းဢဝ်ၵူၼ်းမၼ်းမႃးတီႈလႅၼ်လိၼ် မိူင်းၶႃႇၼၢၼ်ႇဢေႃႈ။ ယၢမ်းလဵဝ် ဢႃႇပြႃႇႁၢမ်ႇ တင်းသႃႇရႃႇ ယူႇၼႂ်းမိူင်းၶႃႇၼၢၼ်ႇမႃး ပေႃးႁိုင်ယဝ်ႉ။ ၵူၺ်းၵႃႈ ၶဝ်ယင်းပႆႇမီးလုၵ်ႈသေၵေႃႉသေၵူၼ်း။ ယႃႇပေၵူဝ်ပေႁႄ ဢႃႇပြႃႇႁၢမ်ႇ၊ ၵဝ်မီးလူၺ်ႈၵၼ်တင်းမႂ်းယူႇ။ ၽြႃးပဵၼ်ၸဝ်ႈ လၢတ်ႈတီႈဢႃႇပြႃႇႁၢမ်ႇထႅင်ႈလႄႈဝႃႈ၊ ၸိူင်ႉၼင်ႇလၢဝ်ၼိူဝ်တွင်ႉၽႃႉ ဢမ်ႇၼပ်ႉသွၼ်ႇလႆႈၼၼ်ႉ လုၵ်ႈလၢင်းမႂ်းၵေႃႈ တေၼမ်မိူၼ်ၸိူင်ႉၼင်ႇၼၼ်ဢေႃႈ။ ၵွပ်ႈဢႃႇပြႃႇႁၢမ်ႇ ယုမ်ႇမၢတ်ႈၼႂ်းၸဝ်ႈၽြႃးလႄႈ မၼ်းၸဝ်ႈႁပ်ႉၶၢမ်ႇမၼ်းသေ ပၼ်မုၼ်သရေႇတီႈမၼ်းဢေႃႈ။ ၵဝ်ၶႃႈယုမ်ႇမၢတ်ႈၼႂ်းၸဝ်ႈႁဝ်းဢေႃႈ။ ႁဝ်းယုမ်ႇဝႃႈ ၽြႃးပဵၼ်ၸဝ်ႈ တေပၼ်လုၵ်ႈၸၢႆးႁဝ်းဢေႃႈ။ ဢၼ်ႁဝ်းၶႂ်ႈပၼ်သူသေပိူၼ်ႈၵေႃႈ ပဵၼ်လုၵ်ႈၸၢႆးၼၼ်ႉယဝ်ႉ။ ၵူၺ်းၵႃႈ ၶေႃႈမၼ်ႈၵႅၼ်ႇ ၽြႃးပဵၼ်ၸဝ်ႈ ပၼ်တီႈဢႃႇပြႃႇႁၢမ်ႇၼၼ်ႉ တေတဵမ်ထူၼ်ႈၸိူင်ႉႁိုဝ် ၵွပ်ႈပိူဝ်ႈၸႃႇရႃႇ ထဝ်ႈၵႄႇယဝ်ႉလႄႈ ဢၢပ်ႈတေဢမ်ႇၸၢင်ႈမီးလုၵ်ႈယဝ်ႉ။ တၢင်းတေပႂ်ႉႁႂ်ႈၶေႃႈမၼ်ႈၵႅၼ်ႇ ၽြႃးပဵၼ်ၸဝ်ႈ တဵမ်ထူၼ်ႈၼၼ်ႉ ၸႃႇရႃႇ ဢဝ်ၶႃႈၸႂ်ႉမၼ်း ႁႃႇၵႃႇရႃႉ ပၼ်ဢႃႇပြႃႇႁၢမ်ႇသေယဝ်ႉ ႁႃႇၵႃႇရႃႉ ၵိူတ်ႇလဵင်ႉလုၵ်ႈၸၢႆး ဢိသပေႇလႃႉ ပၼ်ဢႃႇပြႃႇႁၢမ်ႇဢေႃႈ။ ၵဝ်ပၼ်ၸိုဝ်ႈမၼ်း ဢိသမေႇလႃႉဢေႃႈ။ မိူၼ်ၸိူင်ႉၼင်ႇ ၽြႃးပဵၼ်ၸဝ်ႈ ပၼ်ၶေႃႈမၼ်ႈၵႅၼ်ႇၼၼ်ႉ လိုၼ်းသုတ်း သႃႇရႃႇၵေႃႈ ၵိူတ်ႇလဵင်ႉလုၵ်ႈၸၢႆးမႃးတီႈဢႃႇပြႃႇႁၢမ်ႇဢေႃႈ။ လုၵ်ႈၸၢႆး။ ၶဝ်ႁွင်ႉၸိုဝ်ႈမၼ်း ဢိၸၢၵ်ႈ ၼႆဢေႃႈ။ ၵဝ်လႆႈလုၵ်ႈၸၢႆး၊ ၵဝ်ႁွင်ႉႁဵၵ်ႈမၼ်းဝႃႈ ဢိၸၢၵ်ႈဢေႃႈ။ မၼ်းႁဵတ်းသင်ၶႃႈလႃႇ။ ဢဝ်မၼ်းၵႂႃႇၵႆၵႆ။ ၶဝ်ပဵၼ်ပီႈၼွင်ႉၵၼ်ၶႃႈလူး။ သႃႇရႃႇ မီးတၢင်းယိၼ်းၸင်းတေႃႇ ႁႃႇၵရႃႇ တင်း ဢိသမေႇလႃႉဢေႃႈ။ ဢႃႇပြႃႇႁၢမ်ႇၵေႃႈ မီးတၢင်းမႆႈၸႂ်ယူႇယဝ်ႉ။ ဢႃႇပြႃႇႁၢမ်ႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈ လၢတ်ႈဢႃႇပြႃႇႁၢမ်ႇဝႃႈ ယႃႇပေမႆႈၸႂ်၊ ဢိသမေႇလႃႉ တၵ်းတေပဵၼ်ပေႃႈၵူၼ်းၸၢဝ်းၶိူဝ်းလူင်ယူႇ။ ၽြႃးပဵၼ်ၸဝ်ႈ တေပၼ်တၢင်းလီ တီႈၵူၼ်းၵူႈၸၢဝ်းၶိူဝ်းသေ ႁႂ်ႈၶေႃႈမၼ်ႈၵႅၼ်ႇမၼ်းၸဝ်ႈ တဵမ်ထူၼ်ႈမႃးလူၺ်ႈဢိၸၢၵ်ႈ ၼႆၶႃႈယဝ်ႉ။ လၢႆပီမိူင်းပူၼ်ႉၵႂႃႇယဝ်ႉ။ မိူဝ်ႈၽွင်းယၢမ်းၼၼ်ႉ တၢင်းဢၼ်ဢဝ်တူဝ်သတ်းသၢၵ်ႈလူႇၸိုင် ပဵၼ်ၽိင်ႈထုင်းၵူၼ်းယုမ်ႇမၢတ်ႈၽြႃးပဵၼ်ၸဝ်ႈ မိူဝ်ႈၽွင်းၼၼ်ႉဢေႃႈ။ တၢင်းႁဵတ်းၸိူဝ်းၼႆႉ ပႄႇပွၵ်ႈၶိုၼ်း ၽွင်းမိူဝ်ႈလုၵ်ႈလၢင်း ဢႃႇတမ်ႇ ဢေးဝႃႉဢေႃႈ။ ၶဝ်လႆႈငိၼ်းလွင်ႈၶႃႈႁႅမ်ဢဝ်တူဝ်သတ်းသေ ႁူမ်ႇတူမ်းပၼ်တီႈပေႃႈမႄႈၶဝ်ၼၼ်ႉယူႇယဝ်ႉ။ လွင်ႈၼႆႉ ပၼ်ၾၢင်ႉၶဝ်ဝႃႈ ၵႃႈၶၼ်ဝူၼ်ႉဢပျၢတ်ႈၼၼ်ႉ ပဵၼ်တၢင်းတၢႆ ၼႆၶႃႈယဝ်ႉ။ ၼင်ႇၼႆလႄႈ မီးဝၼ်းၼိုင်ႈ ဢႃႇပြႃႇႁၢမ်ႇ တင်းလုၵ်ႈၸၢႆးမၼ်း ႁၢင်ႈႁႅၼ်းတႃႇတေႁဵတ်းတၢင်းသၢၵ်ႈလူႇ တီႈၸဝ်ႈၽြႃးဢေႃႈ။ လုၵ်ႈၸၢႆးဢႃႇပြႃႇႁၢမ်ႇ ယႂ်ႇမႃးယဝ်ႉတေႃႈလဵဝ်။ မိူဝ်ႈပူၼ်ႉမႃးၼၼ်ႉ ၸၢင်ႈၶႄႇတေယၢမ်ႈႁဵတ်းမႃး လၢႆၽဝ်ႇလၢႆပွၵ်ႈယဝ်ႉ။ ၵူၺ်းၵႃႈ ပွၵ်ႈၼႆႉ ဢမ်ႇမိူၼ်မိူဝ်ႈၵူႈပွၵ်ႈ။ မိူဝ်ႈပူၼ်ႉမႃး ၽြႃးပဵၼ်ၸဝ်ႈ လၢတ်ႈတီႈဢႃႇပြႃႇႁၢမ်ႇ ႁႂ်ႈဢဝ်လုၵ်ႈၸၢႆးမၼ်း သၢၵ်ႈလူႇတီႈၽြႃးပဵၼ်ၸဝ်ႈၶိုၼ်းဢေႃႈ။ လွင်ႈၼႆႉ ပဵၼ်လွင်ႈဢၼ်ယၢပ်ႇၽိုတ်ႇၼႃႇ ပုၼ်ႈဢႃႇပြႃႇႁၢမ်ႇ။ ဢႃႇပြႃႇႁၢမ်ႇၼၼ်ႉ ပဵၼ်ၵေႃႉဢၼ်ထွမ်ႇဢဝ် ၽြႃးပဵၼ်ၸဝ်ႈသေတႃႉၵေႃႈ မၼ်းႁၵ်ႉလုၵ်ႈၸၢႆးမၼ်းၼႃႇဢေႃႈ။ ဢိၸၢၵ်ႈ ႁၼ်ၽိုၼ်းတင်းမိတ်ႈလႄႈ ထၢမ်ဝႃႈ သေႃးမီးတီႈလႂ်။ ဢႃႇပြႃႇႁၢမ်ႇဝႃႈ ၽြႃးပဵၼ်ၸဝ်ႈ တေမႄးႁႅၼ်းဝႆႉပၼ် ၼိုင်ႈတူဝ် ၼႆဢေႃႈ။ ၽြႃးပဵၼ်ၸဝ်ႈ တၵ်းတေသူင်ႇပၼ် သေႃးၸႅတ်ႈဢွၼ်ႇယူႇ။ ၼင်ႇၼၼ်လႄႈ ၶဝ်ဢွၼ်ၵၼ်ၵႂႃႇ တီႈဢၼ်ၽြႃးပဵၼ်ၸဝ်ႈ လၢတ်ႈၶဝ်ၼၼ်ႉသေဢေႃႈ။ ႁဝ်းႁၢင်ႈႁႅၼ်းၽိုၼ်းလႄႈ ၶဵင်ႇတၢင်းလူႇ ပုၼ်ႈတၵ်းသၢၵ်ႈလူႇၵႃႈတီႈၼၼ်ႈဢေႃႈ။ ၽြႃးပဵၼ်ၸဝ်ႈ ယင်းတိုၵ်ႉပႆႇသူင်ႇပၼ်သတ်းသေတူဝ် ပုၼ်ႈတၵ်းသၢၵ်ႈလူႇၼၼ်ႉ။ ပိူဝ်ႈၼႆလႄႈ ဢႃႇပြႃႇႁၢမ်ႇ မတ်ႉၽုၵ်ႇလုၵ်ႈၸၢႆးမၼ်းသေ တၢင်ႇၼိူဝ်ၶဵင်ႇသၢၵ်ႈလူႇၼၼ်ႉဢေႃႈ။ ထိုင်ၶၢဝ်းယၢမ်းၼၼ်ႉ ယင်းတိုၵ်ႉပႆႇမီးတူဝ်သတ်းတၢင်းလူႇ သေၸိူဝ်ႉသေမဵဝ်း။ ဢႃႇပြႃႇႁၢမ်ႇၵေႃႈ ယုၵ်ႉမိတ်ႈတေႁႅမ်လုၵ်ႈၸၢႆးမၼ်းတၢႆဢေႃႈ။ လိုၼ်းၼၼ်ႉ သဵင်လုၵ်ႉသေၵႃႈတီႈၵၢင်ႁၢဝ်မႃးလႄႈဝႃႈ၊ ယႃႇပေတိူဝ်ႉပေထုၵ်ႇလုၵ်ႈၸၢႆးဢွၼ်ႇၼၼ်ႉ ဝႃႈၼင်ႇၼႆယဝ်ႉ။ မိူဝ်ႈၼၼ်ႉ မီးသူဝ်းၽူႈတူဝ်ၼိုင်ႈ ၶဝ်မၼ်းၶမ်ယုမ်ႉဝႆႉယူႇဢေႃႈ။ သူဝ်းၼၼ်ႉ ပဵၼ်တူဝ်သတ်းဢၼ်ၽြႃးပဵၼ်ၸဝ်ႈသူင်ႇပၼ် ႁႂ်ႈတႅၼ်းတၢင်လုၵ်ႈၸၢႆးဢႃႇပြႃႇႁၢမ်ႇဢေႃႈ။ လွင်ႈၼႆႉၸမ်ႉ ပဵၼ်ႁၢင်ႈၽၢင်တၢင်းသၢၵ်ႈလူႇ ဢၼ်ၽြႃးပဵၼ်ၸဝ်ႈတေႁဵတ်းပၼ် ပုၼ်ႈဝူတ်ႈဢပျတ်ႈၵူၼ်းတင်းသဵင်ႈတင်းလူင်ၼၼ်ႉဢေႃႈ။